ၼႃႉ ၽွမ်ႉၸႂ်ၶႃႈလႄႈ တင်းလုၵ်ႈယိင်းၼႃႉၼႆႉ ဢဝ်ၵၼ်လႃႈ၊ ၶႃႈတေႁဵတ်းလီတေႃႇမၼ်းၵူၺ်း။ ငိုၼ်းတၢင်ႇၽိုၼ် 5 လၢၼ်ႉ ယွမ်းပျႃးၵေႃႈဢမ်ႇလႆႈ။ ၸႂ်ႈယဝ်ႉ ဢၸၢႆး ႁဝ်းလဵင်ႉမႃးၵေႃႈဢမ်ႇငၢႆႈၼႄႇ။ ဢႃႈယူဝ်ႈ 5 လၢၼ်ႉဢလႃး ဢႅၼ်ႇယူႇ ၶၢႆဝူဝ်းၶၢႆၵႂၢႆးတီႈႁိူၼ်းႁဝ်းၵေႃႈဢမ်ႇလႆႈလႃႈၶႃႈၼၼ်ႉ။ မႂ်းတေဢဝ်လုၵ်ႈယိင်းၵဝ်ၵႂႃႇတႅၵ်ႈတင်းဝူဝ်းတင်းၵႂၢႆးဢႃႈ။ ၸႂ်ႈယဝ်ႉ မႂ်းဢဝ်လုၵ်ႈယိင်းႁဝ်းၵႂႃႇတႅၵ်ႈဝူဝ်းတႅၵ်ႈၵႂၢႆးတႄႉ မၼ်းႁိုဝ်ပဵၼ်။ ဢမ်ႇမီးငိုၼ်း 5 လၢၼ်ႉ ဝူၼ်ႉၵူၺ်းၵေႃႈ မႂ်းဢမ်ႇလူဝ်ႇဝူၼ်ႉ။ လီ ၵမ်းယႃႇပေႁႂ်ႈၵဝ်ဢဝ်လုၵ်ႈယိင်းသူၵူၺ်းလႃႈ၊ ၵမ်းယႃႇပေၼႅင်ၼႃႈ။ လႅင်းဢိူၺ်း သူၵေႃႈႁၼ်ယူႇယဝ်ႉ ပေႃႈမႄႈသူဢမ်ႇၽွမ်ႉၸႂ် ႁဝ်းတေသွင်ႇဢႃႈ။ ပီႈယႃႇပေၵႂႃႇလႄႈ၊ ၶႃႈပေႃးပဵၼ်ၸိူင်ႉၼႆယူႇယဝ်ႉ ပေႃးပီႈၵႂႃႇ ၶႃႈတေႁဵတ်းႁိုဝ်။ ၼၼ်ႉတႄႉ ထၢမ်ပေႃႈမႄႈသူလႃႈ။ ႁႃး လူဝ်ႇလူဝ်ႇၼႆႉ ပုမ်ပေႃးပီႈပဵၼ်တႄႉၼႆယဝ်ႉႁႃႉၼႆႉ။ ၵႂႃႇႁိုဝ်လႃႇၼႆႉ။ ပေႃးဝႃႈဢမ်ႇပဵၼ်သင်ၼႆတႄႉ ၼႃႉတင်းသွင်တေလႆႈပဵၼ်ပူႇတင်းၼၢႆးယဝ်ႉ။ ၵူၺ်းၵႃႈလီသေလၢႆ ပဵၼ်ယွၼ်ႉပိူဝ်ႈ သူဢမ်ႇပၼ်ၶႃႈဢဝ်လုၵ်ႈယိင်းသူၼႆႉ။ ႁဝ်းၵေႃႈဢမ်ႇႁူႉလူး ပေႃးပီႈၵၢင်ၸိူင်ႉၼႆယဝ်ႉ ပေႃးမႂ်းလၢတ်ႈတဵမ်ၸဝ်ႉ ႁဝ်းၵေႃႈၽွမ်ႉမူတ်းၵူၺ်းၵႃႈ။ လုၵ်ႈၶူၺ် ၼင်ႈဢုပ်ႇၵၼ်ၵွၼ်ႇလႄႈ၊ ႁဝ်းတူၺ်းဝၼ်းလီႁေ ႁႂ်ႈၶႂ်ႈၵူပ်ႉၵူႈၸွမ်းၵၼ်ႁေလႃႈ။ ႁၢႆး ၶႃႈဢမ်ႇၵူပ်ႉၵူႈၵူပ်ႉၵႃႈသင်ဢႃႈ၊ ၶႃႈဢမ်ႇမီးငိုၼ်းတၢင်ႇၽိုၼ်၊ မိူဝ်ႈၵႆႈသူဝႃႈသူဢမ်ႇၽွမ်ႉၼႆ ဢမ်ႇၸႂ်ႈႁႃႉ။ ႁႃး ငိုၼ်းတၢင်ႇၽိုၼ်တႄႉ ဢမ်ႇဢဝ် ပုမ်ၵႂ်ႈပေႃးပဵၼ်ထၢၼ်ႇၼႃႈယဝ်ႉ၊ ပေႃးၶိုင်ၶိုင်ဢဝ်ၵၼ်ၵေႃႈယဝ်ႉၼႃႇ၊ ပေႃးဢမ်ႇၼၼ် လွၼ်ႉၵိူတ်ႇမႃးဢမ်ႇမီးပေႃႈၼႄႇ။ ႁၢႆး ငိုၼ်းတႃႇတေႁဵတ်းဝႆႉပၢင်ၶႅၵ်ႇၵူၺ်းၵေႃႈ ၶႃႈဢမ်ႇမီး။ ဢၢႆႈ လုၵ်ႈၶူၺ်ဢႃႈ လွင်ႈၼႆႉဢမ်ႇလူဝ်ႇမႆႈၸႂ်၊ ပေႃႈတင်းမႄႈတေႁဵတ်းပၼ်ပွႆးပၢင်ၶႅၵ်ႇ ႁႂ်ႈမၼ်းႁၢင်ႈလီႁၢင်ႈငၢမ်းၵူၺ်းၼႃႇ။ လူတ်ႉတႃႇတေႁပ်ႉၼၢင်းမႂ်ႇၵေႃႈ ၶႃႈဢမ်ႇမီး တေႁဵတ်းႁိုဝ်။ သိူဝ်း သိူဝ်း။ ၶႃႈၶႂ်ႈၶီႇဢၼ်ႁဵတ်းဢွၵ်ႇမိူင်းၵျႃႇပၢၼ်ႇၼေႃႈ။ ဢိူဝ်ႈ လႆႈယူႇ လႆႈယူႇ။ ဢိူဝ်ႈ လႆႈယူႇၶႃႈ ပေႃးၼၼ်ၵေႃႈ ၶဝ်ႈမႃးတၢင်းလႂ်လႄႈ မႄႈဢိူၺ်း မႃးဢုပ်ႇၵၼ်တၢင်းၼႂ်း။ ၼွင်ႉ ၸွင်ႇမီးၵေႃႉႁၵ်ႉ။ မီးယဝ်ႉ မီးသွင်ၵေႃႉ။ ဝႆႉၵေႃႉႁၵ်ႉၼမ် ပေႃးပဵၼ်ထၢၼ်ႇၼႆႉ ၽႂ်လႄႈ ႁဵတ်းၵၢၼ်ၽႂ်ဢႃႈ။ ၼွင်ႉလူး ၸွင်ႇမီးၵေႃႉႁၵ်ႉ။ ဢိူဝ်ႈ။ ၵဝ်ထၢမ်မႃး ၸွင်ႇမီးၵေႃႉႁၵ်ႉ။ ၵူၼ်းၼႃႈၶႃႈ တႄႇၼႃႈႁိူၼ်းယဝ်ႉ မီးလွၼ်ႉသွင်ၵေႃႉ ႁႃလဵင်ႉၼႃႈႁိူၼ်းၵေႃႈဢမ်ႇငၢႆႈ။ ႁဵတ်းၽႂ်လေႃႈ ပေႃးဢမ်ႇၼၼ် တေႁဵတ်းႁိုဝ်လဵင်ႉလုၵ်ႈမႂ်း။ ႁူဝ်ၼႃႈၶၢမ်ႈၶႃႈၵႂႃႇ တမ်းထၢမ်ၶႃႈလႃႈ။ ၶူၼ်ႁူဝ်လႅင်ၸႅင်ႈဢႅင်ႇႁေ ၵမ်ႇၵဵၵ်ႈ ၵဝ်ဢမ်ႇတေထၢမ်မႂ်းႁႅင်း ပၼ်ၶူၼ်မီဢႃႈ။ ၽႂ်လႄႈ ႁဵတ်းၽႂ်လႄႈ။ ၼွင်ႉ ႁဵတ်းၵၢၼ်တီႈၼႆႈ ပဵၼ်ၸိူင်ႉႁိုဝ်လႃႇ။ လီယူႇၶႃႈ။ ႁူဝ်ၼႃႈ။ ႁဵတ်းၵၢၼ်မႂ်းႁူဝ်လႄႈ ဢၢႆႈႁူဝ်လွမ်ႉ ၸွင်ႇမီးၵေႃႉႁၵ်ႉ။ ႁူဝ်ၼႃႈ။ ၸွင်ႇလႆႈၸႂ်ပီႈႁိုဝ်။ ႁူဝ်ၼႃႈ။ ႁဵတ်းသင်ဢၢႆႈႁူဝ်လွမ်ႉ ၵဝ်ဢုပ်ႇသၢဝ်မႃးဢမ်ႇႁၼ်ၼႃႇ။ ၼႆႉပဵၼ်သၢဝ်ၵဝ်ဢႃႈ။ ဢေႃႈ ဝႃႈၼၼ်ႁႃႉ ၵမ်ႇႁူႉလူင်ဢိူဝ်ႈ။ ႁူဝ်ၼႃႈ ၶႃႈဢမ်ႇပႆႇမီးၵေႃႉႁၵ်ႉ။ ပႆႇမီးၵေႃႉႁၵ်ႉႁႃႉ။ ဢိူဝ်ႈ မႃးတၢင်းၼႆႉဢႃႈ။ မႃးၼႆႉၼွင်ႉ မႃးႁဵတ်းတၢင်းၼႆႉ။ ၽႂ်လႄႈ မႂ်းၵေႃႈ ဢၢႆႈႁူဝ်လွမ်ႉ ထိူင်းထိူင်းငိူဝ်ႉငိူဝ်ႉ ဢမ်ႇလႆႈၵိၼ်ၶဝ်ႈဢႃႈ။ ႁဵတ်းၽႂ်လႄႈ လူဝ်ႇဢွၵ်ႇၶူဝ်းၼႆႉ။ ၼွင်ႉပႆႇမီးၵေႃႉႁၵ်ႉ ၼွင်ႉလူဝ်ႇႁဵတ်းၵေႃႈလႆႈဢႃႈ။ ၼွင်ႉၼင်ႈတီႈၼႆႈႁေ တူၺ်းဢိၼ်းတိၵ်ႉတွၵ်ႉၵေႃႈလႆႈဢႃႈၼႃႈ။ ၵမ်ႉၵူဝ်ၼွင်ႉႁိုဝ်။ ၽႂ်လႄႈ တူၺ်းသင်လႃႇ။ ၽႂ်လႄႈ မႂ်းၵေႃႈလူင်းဝႃႈၼႆႉ။